မၢတ်ႈထေႇ ဢၶၢၼ်းလူင် 13။ ဝၼ်းၼၼ်ႉ ၸဝ်ႈယေႇသု ဢွၵ်ႇသေၵႃႈတီႈႁိူၼ်းၼၼ်ႉသေလႄႈ ၵႂႃႇၸူးၵႃႈတီႈၼမ်ႉၼွင်သေယဝ်ႉ ၼင်ႈယူႇတီႈႁိမ်းၽင်ႇၼွင်ဢေႃႈ။ ၵူၼ်းပဵၼ်မူႇပဵၼ်ၽုင် ၸွမ်းမၼ်းၸဝ်ႈၵႂႃႇလႄႈ လွမ်ႉႁွပ်ႈမၼ်းၸဝ်ႈယူႇ တေႃႇထိုင်ႁွတ်ႈ မၼ်းၸဝ်ႈလႆႈၶဝ်ႈမႃး ၼင်ႈၵႃႈၼႂ်းႁိူဝ်းသေလႄႈ ၵူၼ်းဢၼ်ၸုဢၼ်တုမ်ၸိူဝ်းၼၼ်ႉ ဢွၼ်ၵၼ်ၸုၵ်းယူႇတီႈႁိမ်းၽင်ႇၼွင်ဢေႃႈ။ မိူဝ်ႈၼၼ်ႉ မၼ်းၸဝ်ႈဢဝ်ၵႂၢမ်းဢုပမႃႇၼမ်ၼႃႇ ႁေႃးလၢတ်ႈတီႈၶဝ်ဢေႃႈ။ ၸဝ်ႈယေႇသု ႁေႃးလၢတ်ႈၵႂၢမ်းဢုပမႃႇလႄႈဝႃႈ၊ မီးၵူၼ်းၵေႃႉၼိုင်ႈ ဢွၵ်ႇၵႂႃႇဝၢၼ်ႇၸိူဝ်ႉဝၢၼ်ႇၽၼ်းဢေႃႈ။ မဵတ်ႉၽၼ်းဢၼ်မၼ်းဝၢၼ်ႇၵႂႃႇၸိူဝ်းၼၼ်ႉ ၵမ်ႈၽွင်ႈတူၵ်းၵႃႈၼိူဝ်ၵၢင်တၢင်းလႄႈ ၼူၵ်ႉလႆမႃးၵဵပ်းၵိၼ်မူတ်းသေဢေႃႈ။ မဵတ်ႉၽၼ်းၵမ်ႈၽွင်ႈ တူၵ်းၵႃႈတီႈလိၼ်ဢၼ်မီးမၢၵ်ႇႁိၼ်ၼမ်ၼၼ်ႉလႄႈ တႅၵ်ႇငွၵ်ႈဢွၵ်ႇငူင်းမႃးၵမ်းလဵဝ်သေၵေႃႈ ပိူဝ်ႈဢၼ်ဢမ်ႇမီးလိၼ်ဢၼ်လိုၵ်ႉၼၼ်ႉ မိူဝ်ႈဢၼ်လႅတ်ႇမႆႈမႃးၸိုင် ၶိုၼ်းႁဵဝ်ႇၸွပ်ႈလႄႈ တၢႆၵႂႃႇ ၵွပ်ႈပိူဝ်ႈႁၢၵ်ႈမၼ်းဢမ်ႇပေႃးမီးၼၼ်ႉဢေႃႈ။ မဵတ်ႉၽၼ်းၵမ်ႈၽွင်ႈ တူၵ်းၵႃႈၼႂ်းယုမ်းၼမ်လႄႈ မိူဝ်ႈဢၼ်ပဵၼ်တူၼ်ႈမႃးၼၼ်ႉ ယုမ်းၼမ်ယႂ်ႇမႃးႁတ်းပႅတ်ႈတူၼ်ႈၶဝ်လႄႈ ဢမ်ႇယႂ်ႇလႆႈ။ ၵူၺ်းၵႃႈ မဵတ်ႉၽၼ်းၵမ်ႈၽွင်ႈ တူၵ်းၵႃႈၼိူဝ်လိၼ်လီလႄႈ မၢၵ်ႇႁူင်းမၼ်းၼမ်ၶိုၼ်ႈမႃး တီႈမၢင်တူၼ်ႈ 100 ပုၼ်ႈ၊ မၢင်တူၼ်ႈ 60 ပုၼ်ႈ၊ တီႈမၢင်တူၼ်ႈ 30 ပုၼ်ႈဢေႃႈ။ ၵေႃႉဢၼ်မီးႁူၼၼ်ႉ ႁႂ်ႈငိၼ်းတႃႉ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈသိုပ်ႇလၢတ်ႈလႄႈဝႃႈ၊ ၵေႃႉဢၼ်မီးႁူၼၼ်ႉ ႁႂ်ႈငိၼ်းတႃႉ။ ဝႃႈၼင်ႇၼႆဢေႃႈ။ တပႄးၸဝ်ႈတင်းလၢႆ သုတ်းမႃးၸူးတီႈၸဝ်ႈယေႇသုလႄႈ လဝ်ႈထၢမ်ဝႃႈ၊ ႁဵတ်းသင်လႄႈ ၸဝ်ႈႁဝ်း ဢဝ်တင်းၵႂၢမ်းဢုပမႃႇၸိူဝ်ႉၼင်ႇၼႆ ႁေႃးလၢတ်ႈတီႈၵူၼ်းတင်းလၢႆတီႈၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု မွၵ်ႇလၢတ်ႈတီႈၶဝ်လႄႈဝႃႈ၊ ပိင်ႇၺႃႇဢၼ်ႁူႉၸႅင်ႈလွင်ႈမိူင်းၵၢင်ႁၢဝ်ၸဝ်ႈ လိုၵ်ႉလိုၵ်ႉလမ်ႇလမ်ႇၼၼ်ႉ ၵဝ်ပၼ်တီႈသူဢေႃႈ။ တီႈၶဝ်ၸိူဝ်းၼၼ်ႉၸမ်ႉ ၵဝ်ဢမ်ႇပၼ်။ လွင်ႈမၼ်းၸမ်ႉ တီႈၵေႃႉဢၼ်မီးယဝ်ႉၼၼ်ႉ တၵ်းယိင်ႈၶႅၼ်းပၼ်ထႅင်ႈ ႁႂ်ႈမၼ်းပေႃးၵုမ်ႇပေႃးလိူဝ်လႄႈ တီႈၵေႃႉဢၼ်ဢမ်ႇမီးၵႃႈသင်ၼၼ်ႉ တၵ်းၼုၵ်ႈဢဝ်သေၵႃႈၼႂ်းဢၼ်မၼ်းမီးယူႇ ဢိတ်းဢီႈၼိုင်ႈၼၼ်ႉလူးၵွၼ်ႇဢေႃႈ။ ၶဝ်ၸိူဝ်းၼၼ်ႉ တူၺ်းယူႇၵေႃႈဢမ်ႇၸၢင်ႈႁၼ်၊ ထွမ်ႇယူႇၵေႃႈဢမ်ႇၸၢင်ႈငိၼ်းလႄႈ ပွင်ႇလႅင်းမႃးလႆႈ။ ၵွပ်ႈၼႆလႄႈ ၵဝ်ၸင်ႇလႆႈဢဝ်တင်းၵႂၢမ်းဢုပမႃႇၸိူဝ်ႉၼင်ႇၼႆ ႁေႃးလၢတ်ႈတီႈၶဝ်ဢေႃႈ။ ၶဝ်ၼၼ်ႉ ၸွမ်းၼင်ႇၵႂၢမ်းပရေႃးၽႅတ်ႈဢီႇသႃႇယႃႉ ႁေႃးဝႆႉလႄႈဝႃႈ၊ ၵူၼ်းၸိူဝ်းၼႆႉ တၵ်းငိၼ်းယူႇၶိူဝ်းၶိူဝ်းသေၵေႃႈ ဢမ်ႇၸၢင်ႈပွင်ႇၸၢင်ႈလႅင်း၊ ၶဝ်တၵ်းႁၼ်ယူႇၶိူဝ်းၶိူဝ်းသေၵေႃႈ ဢမ်ႇၸၢင်ႈမၢတ်ႈၸၢင်ႈတွင်း။ လွင်ႈမၼ်းၸမ်ႉ ႁူဝ်ၸႂ်ၶဝ်ၼူၵ်ႇတိုဝ်ႈၼႃႇလႄႈ ဢိုတ်းႁူလပ်းတႃဝႆႉဢေႃႈ။ ၶဝ်ၵူဝ်မၢၵ်ႇတႃၶဝ်တၵ်းႁၼ်၊ ႁူၶဝ်တၵ်းငိၼ်း၊ ႁူဝ်ၸႂ်ၶဝ်တၵ်းပွင်ႇလႅင်း။ ၶဝ်ၵူဝ်တၵ်းၶႆႈပုတ်ႈဝၢႆႇၸူးၵဝ်လႄႈ ၵူဝ်ၵဝ်တၵ်းႁႂ်ႈတၢင်းၶႆႈတၢင်းပဵၼ်ၶဝ်ၸိုၼ်ႈႁၢႆၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉ ပဵၼ်ၶဝ်ၸိူဝ်းၼႆႉယဝ်ႉ။ သူၸိူဝ်းၼႆႉၸမ်ႉ မၢၵ်ႇတႃသူၸၢင်ႈႁၼ်၊ ႁူသူၸၢင်ႈငိၼ်းလႄႈ မီးမင်ႇၵလႃႇဢေႃႈ။ ၵဝ်ဝႃႈတီႈၸိုဝ်ႈၸႂ်ႈမၼ်းတီႈသူၸမ်ႉ၊ ပရေႃးၽႅတ်ႈတင်းလၢႆ တင်းၵူၼ်းမူတ်းၸၢင်ႇၼမ်ၼႃႇ မုင်ႈမွင်းၶႂ်ႈႁၼ် ဢၼ်သူႁၼ်ၼႆႉသေၵေႃႈ ဢမ်ႇလႆႈႁၼ်၊ ၶႂ်ႈငိၼ်းမဵဝ်းဢၼ်သူငိၼ်းၼႆႉသေၵေႃႈ ဢမ်ႇလႆႈငိၼ်း။ ၵႂၢမ်းဢုပမႃႇလွင်ႈၵူၼ်းဝၢၼ်ႇၸိူဝ်ႉၽၼ်းၼႆႉ ၶႂ်ႈဝႃႈၵႃႈသင်ၸိုင် ထွမ်ႇတႃႉ။ ၶဝ်ၸိူဝ်းဢၼ်လႆႈငိၼ်းတြႃးမိူင်းၸဝ်ႈလႄႈ ဢမ်ႇလူင်ႉဢမ်ႇလႅင်းၼၼ်ႉ မိူၼ်မဵတ်ႉၽၼ်းဢၼ်တူၵ်းၵႃႈၼိူဝ်ၵၢင်တၢင်းၼၼ်ႉဢေႃႈ။ မႃႇၼၢတ်ႈမႃးယႃႉပႅတ်ႈမဵတ်ႉၽၼ်းတြႃး ဢၼ်တူၵ်းဝႆႉၵႃႈၼႂ်းႁူဝ်ၸႂ်ၶဝ်ၼၼ်ႉဢေႃႈ။ မဵတ်ႉၽၼ်းဢၼ်တူၵ်းၵႃႈတီႈလိၼ် ဢၼ်မီးမၢၵ်ႇႁိၼ်ၼမ်ၼၼ်ႉၸမ်ႉ မိူၼ်ၶဝ်ၸိူဝ်းဢၼ်လႆႈငိၼ်းလႄႈ ၸူမ်းသိူဝ်းႁပ်ႉတုင်းဢဝ်တြႃးၸဝ်ႈၵမ်းလဵဝ်ၼၼ်ႉဢေႃႈ။ ၵွပ်ႈပိူဝ်ႈႁၢၵ်ႈတြႃးဢမ်ႇယၢင်ႇလိုၵ်ႉလူင်းၼႂ်းႁူဝ်ၸႂ်ၶဝ်လႄႈ ဢမ်ႇၸုၵ်းဢမ်ႇၶၢမ်ႇလႆႈတုၵ်ႉၶတၢင်းဢၼ်ယႃႉယဝ်ႉ ၵွပ်ႈတြႃးၸဝ်ႈလႄႈ ၶဝ်ၸႂ်လူႉၵႂႃႇၵမ်းလဵဝ်ၼၼ်ႉဢေႃႈ။ မဵတ်ႉၽၼ်းဢၼ်တူၵ်းၼႂ်းယုမ်းၼမ်ၼၼ်ႉ သမ်ႉမိူၼ်ၶဝ်ၸိူဝ်းဢၼ်လႆႈငိၼ်းတြႃးၸဝ်ႈလႄႈ ၵွပ်ႈပိူဝ်ႈတၢင်းဢၼ်မႆႈၸႂ် လူၺ်ႈလွင်ႈလေႃးၵီႇ ဢိၵ်ႇတင်း တၢင်းဢၼ်ၸပ်းၸွႆးလူၺ်ႈလွင်ႈမၢၵ်ႈမီးၼၼ်ႉ ႁူမ်ႇသူမ်ႇႁတ်ႉဝႆႉႁူဝ်ၸႂ်တၢင်းဢၼ်ယုမ်ႇမၢတ်ႈၶဝ်လႄႈ ဢမ်ႇမၢၵ်ႇမၢၵ်ႇမႃးလႆႈ။ မဵတ်ႉၽၼ်းဢၼ်တူၵ်းၵႃႈတီႈလိၼ်လီၼၼ်ႉၸိုင် မိူၼ်ၶဝ်ၸိူဝ်းဢၼ်လႆႈငိၼ်းတြႃးၸဝ်ႈလႄႈ လူင်ႉလႅင်းပွင်ႇၸႂ်သေယဝ်ႉ မၢၵ်ႇမႃးမၢၵ်ႇမၼ်း ၵမ်ႈၽွင်ႈ 100 ပုၼ်ႈ၊ ၵမ်ႈၽွင်ႈ 60 ပုၼ်ႈ၊ ၵမ်ႈၽွင်ႈ 30 ပုၼ်ႈဢေႃႈ။ ဝႃႈၼင်ႇၼႆ မၼ်းၸဝ်ႈႁေႃးလၢတ်ႈဢေႃႈ။ ၸဝ်ႈယေႇသုသမ်ႉ ႁေႃးလၢတ်ႈၵႂၢမ်းဢုပမႃႇထႅင်ႈလႄႈဝႃႈ၊ မိူင်းၵၢင်ႁၢဝ်ၸဝ်ႈ ပဵၼ်မိူၼ်ၵူၼ်းၵေႃႉၼိုင်ႈ ဢၼ်ဝၢၼ်ႇမဵတ်ႉၽၼ်းဢၼ်လီၵႃႈၼႂ်းႁႆႈဢေႃႈ။ ယၢမ်းမိူဝ်ႈဢၼ်ၵူၼ်းတိုၵ်ႉၼွၼ်းယဵၼ်ယူႇၼၼ်ႉ ရၢၼ်ႇသူႇမႃးဝၢၼ်ႇမဵတ်ႉဝၢင်းၼႂ်းၵႄႈၶဝ်ႈၸုင်ႇမၼ်းလႄႈ ဢွၵ်ႇၵႂႃႇဢေႃႈ။ မိူဝ်ႈဢၼ်တူၼ်ႈၶဝ်ႈၸုင်ႇယႂ်ႇလႄႈ ဢွၵ်ႇႁူင်းမႃးၼၼ်ႉ တူၼ်ႈဝၢင်းၵေႃႈ ပေႃႇဢွၵ်ႇမႃးၸွမ်းဢေႃႈ။ လုၵ်ႈၸၢင်ႈၸိူဝ်းၼၼ်ႉ မႃးလၢတ်ႈတီႈမၼ်းလႄႈဝႃႈ၊ ၸဝ်ႈႁဝ်း ဝၢၼ်ႇမဵတ်ႉၽၼ်းဢၼ်လီၵူၺ်းၵူၺ်း ဢမ်ႇၸႂ်ႈၶႃႈႁိုဝ်း။ ၵႃႈၼႂ်းႁႆႈၼၼ်ႉ တူၼ်ႈဝၢင်းလုၵ်ႉၵႃႈတီႈလႂ်မႃးၶႃႈ ဝႃႈၼင်ႇၼႆလႄႈ မၼ်းၶိုၼ်းလၢတ်ႈလႄႈဝႃႈ၊ ရၢၼ်ႇသူႇမႃးဝၢၼ်ႇသႂ်ႇဢိူဝ်ႈ ဝႃႈၼင်ႇၼႆဢေႃႈ။ လုၵ်ႈၸၢင်ႈၸိူဝ်းၼၼ်ႉ ၶိုၼ်းလၢတ်ႈလႄႈဝႃႈ၊ ၸဝ်ႈႁဝ်း ၸွင်ႇၶႂ်ႈႁႂ်ႈႁဝ်းၶႃႈ လိူၵ်ႈထူၺ်ႈပႅတ်ႈၶႃႈႁိုဝ် ဝႃႈၼင်ႇၼႆဢေႃႈ။ မၼ်းၸင်ႇလၢတ်ႈဝႃႈ၊ ယႃႇမၼ်းလူးၵွၼ်ႇတႃႉ။ မိူဝ်ႈဢၼ်သူထူၺ်ႈတူၼ်ႈဝၢင်းၼၼ်ႉ တူၼ်ႈၶဝ်ႈၸုင်ႇၵေႃႈ ၸၢင်ႈပႃးၸွမ်းဢေႃႈ။ ပွႆႇႁႂ်ႈတူၼ်ႈတင်းသွင်မဵဝ်းၼႆႉ ယႂ်ႇမႃးၸွမ်းၵၼ် တေႃႇထိုင်ၶိင်ႇဢၼ်ပၢတ်ႇဢဝ်ၼၼ်ႉတႃႉ။ ၵဝ်တၵ်းၸႂ်ႉၵူၼ်းပၢတ်ႇၶဝ်ႈၼၼ်ႉ လိူၵ်ႈထူၺ်ႈပႅတ်ႈတူၼ်ႈဝၢင်းဢွၼ်တၢင်းယဝ်ႉၸင်ႇ မတ်ႉသေလႄႈ တုတ်ႇၽႆးပႅတ်ႈဢေႃႈ။ ၶဝ်ႈၸုင်ႇၸမ်ႉ တၵ်းႁႂ်ႈၶဝ်ဢဝ်သိမ်းဝႆႉၵႃႈၼႂ်းယွင်ႈၼႂ်းယေးဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈႁေႃးလၢတ်ႈၸိူဝ်ႉၼင်ႇၼႆဢေႃႈ။ ၸဝ်ႈယေႇသုသမ်ႉ ႁေႃးလၢတ်ႈၵႂၢမ်းဢုပမႃႇထႅင်ႈလႄႈဝႃႈ၊ မိူင်းၵၢင်ႁၢဝ်ၸဝ်ႈ ပဵၼ်မိူၼ်ၽၼ်းၽၵ်းၵၢတ်ႇမဵတ်ႉၼိုင်ႈ ဢၼ်လဵၵ်ႉသေမဵတ်ႉတင်းလၢႆဢေႃႈ။ မိူဝ်ႈဢၼ်ၵူၼ်းဢဝ်ၽုၵ်ႇၵႃႈၼႂ်းသူၼ်လႄႈ တူၼ်ႈမၼ်းယႂ်ႇမႃးၼၼ်ႉ ၸၢင်ႈယႂ်ႇသေတူၼ်ႈၽၵ်းတင်းလၢႆ တေႃႇထိုင်ႁွတ်ႈ ပဵၼ်တူၼ်ႈပဵၼ်လမ်း ဢၼ်ၼူၵ်ႉတင်းလၢႆ မႃးလိုဝ်ႈသဝ်းယူႇၵႃႈတီႈၵိင်ႇၵၢၼ်ႈမၼ်းတင်းလၢႆဢေႃႈ။ ဝႃႈၼင်ႇၼႆ မၼ်းၸဝ်ႈႁေႃးလၢတ်ႈဢေႃႈ။ ၸဝ်ႈယေႇသုသမ်ႉ ႁေႃးလၢတ်ႈၵႂၢမ်းဢုပမႃႇထႅင်ႈလႄႈဝႃႈ၊ မိူင်းၵၢင်ႁၢဝ်ၸဝ်ႈ ပဵၼ်မိူၼ်ၸိူဝ်ႉၶဝ်ႈပႅင်ႈ ဢၼ်မႄႈယိင်းၵေႃႉၼိုင်ႈ ဢဝ်ၼူတ်ႈသႂ်ႇၵႃႈၼႂ်းၽွင်ၶဝ်ႈၸုင်ႇၼိုင်ႈတၢင်ႇၶႂၢႆးလႄႈ တေႃႇထိုင်ႁွတ်ႈ ၸိူဝ်ႉပႅင်ႈၼၼ်ႉ ႁႂ်ႈၶဝ်ႈၸုင်ႇတင်းသဵင်ႈတင်းလူင် ပွင်းၶိုၼ်ႈမႃးၼၼ်ႉဢေႃႈ။ ဝႃႈၼင်ႇၼႆ မၼ်းၸဝ်ႈႁေႃးလၢတ်ႈဢေႃႈ။ ၵႂၢမ်းၸိူဝ်းၼႆႉ တင်းသဵင်ႈတင်းလူင် ၸဝ်ႈယေႇသု ဢဝ်တင်းၵႂၢမ်းဢုပမႃႇ ႁေႃးလၢတ်ႈတီႈမူႇၵူၼ်းဢေႃႈ။ ယင်းဢမ်ႇပႃးၵႂၢမ်းဢုပမႃႇလႄႈ ဢမ်ႇႁေႃးဢမ်ႇလၢတ်ႈသေၸိူဝ်ႉသေပိူင်။ လွင်ႈတၢင်းဢၼ်ပဵၼ်ၸိူဝ်ႉၼင်ႇၼႆၸိုင် ပဵၼ်ၸွမ်းၵႃႈၼင်ႇဢၼ် ပရေႃးၽႅတ်ႈႁေႃးဝႆႉဝႃႈ၊ ၵဝ်တၵ်းဢဝ်ၵႂၢမ်းဢုပမႃႇလႄႈ ႁေႃးလၢတ်ႈတေႃႇၶဝ်ဢေႃႈ။ ၵဝ်တၵ်းႁေႃးမွၵ်ႇလၢတ်ႈလွင်ႈတၢင်းဢၼ်သိူင်ႇဝႆႉလပ်ႉဝႆႉ ၸဵမ်မိူဝ်ႈငဝ်ႈပိုၼ်ႉၵမ်ႇၽႃႇၼၼ်ႉ ၼၼ်ႉဢေႃႈ။ ဝႃႈၼင်ႇၼႆၼၼ်ႉဢေႃႈ။ ဝၢႆးသေၸဝ်ႈယေႇသု ပွႆႇၵူၼ်းဢၼ်ၸုတုမ်ၸိူဝ်းၼၼ်ႉၵႂႃႇသေယဝ်ႉ၊ မၼ်းၸဝ်ႈၶဝ်ႈၵႂႃႇၵႃႈၼႂ်းႁိူၼ်းလႄႈ တပႄးၸဝ်ႈတင်းလၢႆ သုတ်းၸူးမႃးတီႈမၼ်းၸဝ်ႈလႄႈ လၢဝ်ႈလၢတ်ႈဝႃႈ၊ ၶႂ်ႈၼႄဢထိပ်ႉပႄႇ ၵႂၢမ်းဢုပမႃႇလွင်ႈၽၼ်းဝၢင်းၼၼ်ႉသေၵမ်းၶႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈ ၶႆႈၼႄလႄႈဝႃႈ၊ ၵေႃႉဢၼ်ဝၢၼ်ႇၸိူဝ်ႉၽၼ်းဢၼ်လီၼၼ်ႉ ပဵၼ်လုၵ်ႈၵူၼ်းဢေႃႈ။ ႁႆႈၼၼ်ႉၸမ်ႉ ပဵၼ်မိူင်းလေႃးၵႃႉဢေႃႈ။ မဵတ်ႉၽၼ်းဢၼ်လီၼၼ်ႉ ပဵၼ်လုၵ်ႈလၢင်းမိူင်းၸဝ်ႈလႄႈ မဵတ်ႉဝၢင်းၼၼ်ႉ ပဵၼ်လုၵ်ႈလၢင်းမိူင်းမရၼႃႉဢေႃႈ။ ရၢၼ်ႇသူႇဢၼ်ဝၢၼ်ႇမဵတ်ႉဝၢင်းၼၼ်ႉ ပဵၼ်တူဝ်မႃႇၼၢတ်ႈဢေႃႈ။ ၶိင်ႇပၢတ်ႇၽဵဝ်ႈၼၼ်ႉ ပဵၼ်ၶိင်ႇယၢမ်းဢၼ်မိူင်းလေႃးၵႃႉသုတ်းသဵင်ႈၼၼ်ႉလႄႈ ၵူၼ်းပၢတ်ႇၶဝ်ႈတင်းလၢႆၼၼ်ႉ ပဵၼ်တမၢၼ်ႇၵၢင်ႁၢဝ်တင်းလၢႆဢေႃႈ။ တၢင်းဢၼ်တေလိူၵ်ႈထူၺ်ႈဢဝ် တူၼ်ႈဝၢင်းသေလႄႈ တုတ်ႇၽႆးၼၼ်ႉ တၵ်းပဵၼ်ၼႂ်းၶိင်ႇယၢမ်းဢၼ်မိူင်းလေႃးၵႃႉသုတ်းသဵင်ႈၼၼ်ႉဢေႃႈ။ လုၵ်ႈၵူၼ်း တၵ်းပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈတင်းလၢႆ မႃးလိူၵ်ႈဢဝ်ပႅတ်ႈ ၵႃႈဢၼ်ႁဵတ်းႁႂ်ႈပိူၼ်ႈထုၵ်ႇဢပျတ်ႈ ဢိၵ်ႇတင်း ၵူၼ်းဢၼ်ႁဵတ်းဢမ်ႇတြႃးၵႃႈမီးတင်းသဵင်ႈတင်းလူင်သေ ၵႃႈၼႂ်းမိူင်းၸဝ်ႈသေလႄႈ ထိမ်ႈသႂ်ႇၵႃႈၼႂ်းမုၵ်ႉၽႆး ဢၼ်ဢမ်ႇတွၼ်ႉမွတ်ႇ တီႈဢၼ်လႆႈႁွင်ႉလႆႈႁႆႈလႄႈ တီႈၼၼ်ႈ ၶဝ်တၵ်းလႆႈၵတ်းၶဵဝ်ႈၵတ်းၽၼ်းဢေႃႈ။ မိူဝ်ႈၼၼ်ႉ ၵူၼ်းသိုဝ်ႈတေႃႇၸဝ်ႈၽြႃး တင်းသဵင်ႈတင်းလူင် တၵ်းႁိူဝ်ႈလႅင်းၼင်ႇၵၢင်ဝၼ်း ၼႂ်းမိူင်းပေႃႈၸဝ်ႈၶဝ်ဢေႃႈ။ ပိူဝ်ႈၼႆလႄႈ ၵေႃႉဢၼ်မီးႁူၼၼ်ႉ ႁႂ်ႈငိၼ်းတႃႉ။ မိူင်းၵၢင်ႁၢဝ်ၸဝ်ႈ မိူၼ်ၵူၼ်းၵေႃႉၼိုင်ႈ ၶုတ်းၺႃးၽၼ်ႇတႃႇ ဢၼ်ၽင်ဝႆႉၵႃႈၼႂ်းသူၼ်ဢေႃႈ။ မၼ်းၶိုၼ်းဢဝ်ၵုမ်လိၼ်ဝႆႉသေယဝ်ႉ ၸူမ်းၸူမ်းသိူဝ်းသိူဝ်း ၵႂႃႇၶၢႆပႅတ်ႈ ၵႃႈဢၼ်မၼ်းမီး တင်းသဵင်ႈတင်းလူင် ႁႂ်ႈလႆႈငိုၼ်းၵုမ်ႇၵႃႈၶၼ်မၼ်းလႄႈ ၶိုၼ်းၵႂႃႇသိုဝ်ႉဢဝ်သူၼ်ၼၼ်ႉဢေႃႈ။ ၼႄးၼိုင်ႈၸမ်ႉ မိူင်းၵၢင်ႁၢဝ်ၸဝ်ႈ မိူၼ်ၵူၼ်းၵႃႉၵေႃႉၼိုင်ႈ သွၵ်ႈႁႃသႅင်ပူးလႄး ဢၼ်မျၢတ်ႈၼႃႇၼၼ်ႉဢေႃႈ။ မိူဝ်ႈဢၼ်မၼ်းထူပ်းႁၼ်သႅင်ပူးလႄး ဢၼ်လီတွၼ်းထုၵ်ႇၵႃႈယႂ်ႇၼႃႇ လုၵ်ႈၼိုင်ႈယဝ်ႉၸိုင် မၼ်းၶိုၼ်းမိူဝ်းၵႂႃႇၶၢႆပႅတ်ႈ ၵႃႈဢၼ်မၼ်းမီး တင်းသဵင်ႈတင်းလူင် ႁႂ်ႈလႆႈငိုၼ်းၵုမ်ႇၵႃႈၶၼ်မၼ်းလႄႈ ၶိုၼ်းၵႂႃႇသိုဝ်ႉဢဝ်သႅင်ပူးလႄးၼၼ်ႉဢေႃႈ။ ၼႄးၼိုင်ႈၸမ်ႉ မိူင်းၵၢင်ႁၢဝ် မိူၼ်ၶႄဢၼ်ဝၢၼ်ႇၵႃႈၼႂ်းၼမ်ႉၼွင် ႁႂ်ႈလႆႈသုမ်ႇဢဝ်ပႃ ၵူႈၸိူဝ်ႉၵူႈပိူင်ဢေႃႈ။ မိူဝ်ႈဢၼ်ၵႃႈၼႂ်းၶႄတဵမ်ယဝ်ႉၼၼ်ႉ ၶဝ်တိုတ်ႉတၢင်ႇၵွင်းလႄႈ ၼင်ႈသေယဝ်ႉ လိူၵ်ႈဢဝ်ပႃဢၼ်လီတင်းလၢႆ သႂ်ႇၵႃႈၼႂ်းပဵတ်ႈလႄႈ ဢဝ်ပႅတ်ႈပႃဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉဢေႃႈ။ ၼႂ်းၶိင်ႇၵႃႇလလိုၼ်းသုတ်း လေႃးၵၼႆႉ တၵ်းပဵၼ်ၸိူဝ်ႉၼင်ႇၼၼ်ဢေႃႈ။ တမၢၼ်ႇၵၢင်ႁၢဝ်တင်းလၢႆ တၵ်းလူင်းမႃးလႄႈ လိူၵ်ႈၽႄမႅင်ႇၵူၼ်းႁၢႆႉမိူၵ်ႈ ဢွၵ်ႇသေၵႃႈၼႂ်းၵူၼ်းသိုဝ်ႈတေႃႇသေယဝ်ႉ ၶျႃးၶဝ်တူၵ်းၵႃႈၼႂ်းၽႆးဢၼ်ဢမ်ႇတွၼ်ႉမွတ်ႇ တီႈဢၼ်လႆႈႁႆႈလႆႈႁွင်ႉလႄႈ တီႈၼၼ်ႈ ၶဝ်တၵ်းလႆႈၵတ်းၶဵဝ်ႈၵတ်းၽၼ်းဢေႃႈ။ လွင်ႈတၢင်းဢၼ်ၵဝ်ႁေႃးလၢတ်ႈၸိူဝ်းၼႆႉ ႁူႉထွမ်ႇပွင်ႇလႅင်းယဝ်ႉႁိုဝ်။ ဝႃႈၼႆ ၸဝ်ႈယေႇသု ထၢမ်ၶဝ်လႄႈ ၶဝ်လဝ်ႈလၢတ်ႈလႄႈဝႃႈ၊ ႁူႉပွင်ႇၶႃႈဢေႃႈၸဝ်ႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၸင်ႇလၢတ်ႈလႄႈဝႃႈ၊ ပိူဝ်ႈၼႆလႄႈ မိူၼ်ၵၼ်တင်းမိူဝ်ႈဢၼ်သႃႇမေႃၵျၢမ်းထမ်ႇမသေၵေႃႉၵေႃႉ ပေႃးလႆႈၶဝ်ႈပဵၼ်တပႄးမိူင်းၵၢင်ႁၢဝ်ၸဝ်ႈၸိုင်၊ မၼ်းမိူၼ်ၸဝ်ႈႁိူၼ်းဢၼ်ဢဝ်ဢၼ်ၵဝ်ႇ ဢၼ်မႂ်ႇတင်းလၢႆ ဢွၵ်ႇသေၵႃႈၼႂ်းၽၼ်ႇတႃႇဢုၵ်ႉၸႃႇမၼ်းၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ဝၢႆးသေၸဝ်ႈယေႇသု ႁေႃးလၢတ်ႈၵႂၢမ်းဢုပမႃႇၸိူဝ်းၼႆႉယဝ်ႉၸိုင်၊ မၼ်းၸဝ်ႈဢွၵ်ႇၵႃႈတီႈၼၼ်ႈသေယဝ်ႉ ၶိုၼ်းမိူဝ်းၸူးတီႈဝၢၼ်ႈၵဝ်ႇမိူင်းလင် တူဝ်ၸဝ်ႈၵဝ်ႇဢေႃႈ။ မၼ်းၸဝ်ႈၶဝ်ႈၵႃႈၼႂ်းၸရွပ်ႈႁေႃးတြႃးလႄႈ သင်ႇသွၼ်ပၼ် ထၢၼ်ႇပေႃးႁႂ်ႈၶဝ်ၸိူဝ်းဢၼ်လႆႈငိၼ်းၼၼ်ႉ ဢၢမ်းၼႃႇလူင်လၢင်လႄႈ လၢတ်ႈဝႃႈ၊ ၵေႃႉၼႆႉလႆႈပိင်ႇၺႃႇ၊ ဢီႇတၢင်း တၼ်းၶူဝ်းၸိူဝ်ႉၼင်ႇၼႆ ၵႃႈတီႈလႂ်မႃး။ မၼ်းပဵၼ်လုၵ်ႈၸၢႆးၸၢင်ႈမႆႉ ဢမ်ႇၸႂ်ႈႁိုဝ်။ မႄႈမၼ်းပဵၼ်မႃႇရိလႄႈ ယႃႇၵုပ်ႈ၊ ယေႃးသႅပ်ႈ၊ သိမုၼ်ႇ၊ ဢီႇတၢင်း ယုတႃႉ ပဵၼ်ၼွင်ႉၸၢႆးမၼ်း ဢမ်ႇၸႂ်ႈႁိုဝ်။ ၼွင်ႉယိင်းမၼ်းတင်းလၢႆၵေႃႈ ယူႇႁိမ်းႁွမ်းႁဝ်းၵူၺ်း ဢမ်ႇၸႂ်ႈႁိုဝ်။ လွင်ႈတၢင်းၸိူဝ်းၼႆႉ မၼ်းလႆႈၵႃႈတီႈလႂ်မႃး။ ဝႃႈၼင်ႇၼႆယူႇလႄႈ ၸႂ်လူႉဢေႃႈ။ မၼ်းၸဝ်ႈၵေႃႈ လၢတ်ႈလႄႈဝႃႈ၊ ပရေႃးၽႅတ်ႈၸိုင် လိူဝ်သေၵႃႈတီႈဝဵင်းတူဝ်ၸဝ်ႈၵဝ်ႇ ၵႃႈတီႈႁိူၼ်းတူဝ်ၸဝ်ႈၵဝ်ႇၼၼ်ႉ မီးသရေႇၵူႈတီႈၵူႈလႅၼ်ဢေႃႈ။ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈၵူၼ်းဝဵင်းၼႃႇသရႅတ်ႈ ဢမ်ႇယုမ်ႇမၢတ်ႈလႄႈ မၼ်းၸဝ်ႈဢမ်ႇပေႃးၼႄပျႃးတၼ်းၶူဝ်းၵႃႈႁိုဝ် ၵႃႈတီႈၼၼ်ႈဢေႃႈ။